မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်း ပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 3 လိူၼ်ၾႅပ်ႉဝႃႇရီႇ ပီၶရိတ်ႉ 2023 ဝၼ်းသုၵ်း ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ လႆႈလၢႆးၵၢၼ်ပွႆႇသဵင် ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶၢဝ်ႇပဵၼ်ယႄႈႁွမ်ႁိူင်းၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ မၢၵ်ႇတႅၵ်ႇတီႈမူႇၸေႊ ၵူၼ်းၸၢႆးၵေႃႉၼိုင်ႈမၢတ်ႇၸဵပ်း၊ သိုၵ်းမၢၼ်ႈၵူတ်ႇထတ်းၼိူဝ်သဵၼ်ႈတၢင်းၼမ်ႉၽၵ်းၵႃၵူတ်ႉၶၢႆ လၢၼ်ႇၵွင်ႈယိုဝ်းလွၵ်ႇၵူၼ်းမိူင်းၵႂႃႇမႃး၊ သိုၵ်းမၢၼ်ႈလႅၵ်ႈလၢႆႈတီႈယူႇၸွမ်ႁွင်ႈလူင်ၸိုင်ႈတႆး ဢိၵ်ႇပႃးတင်းၶၢဝ်ႇဢၼ်လီသူၼ်ၸႂ်ၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ သၢႆမွၵ်ႇႁွမ် တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ မိူဝ်ႈဝၼ်းထီႉ 2 လိူၼ်ၾႅပ်ႉဝႃႇရီႇ ယၢမ်းၵၢင်ၼႂ် 11 မူင်းပၢႆ မၢၵ်ႇတႅၵ်ႇၼိူဝ်သဵၼ်ႈတၢင်းၵမ်ႉၵေႃႇ ပွၵ်ႉႁူဝ်မူၼ်ႇ ဝဵင်းမူႇၸေႊ လုၵ်ႈၼိုင်ႈ တႅၵ်ႇတိူဝ်ႉသႂ်ႇၽူႈၸၢႆးၵူၼ်းမိူင်းၵေႃႉၼိုင်ႈ လႆႈမၢတ်ႇၸဵပ်းၸွမ်း။ မၢၵ်ႇၼႆႉတႅၵ်ႇတီႈႁူင်းႁေႃ မဵဝ်းတေႃႇၶမ်းမႃႉ ၵၢင်ဝဵင်း ၽွင်းတိုၵ်ႉႁဵတ်းပွႆးလႄႇလၢၼ်ႇ ၶဵင်ႇၵၼ်သိုဝ်ႉၶၢႆၼိူဝ်ႉမူ။ တီႈၼၼ်ႈမီးပလိၵ်ႈသိုၵ်းမၢၼ်ႈ ဢဝ်ႁူမ်ႇလူမ်ႈဝႆႉတင်းၼမ်။ မၢၵ်ႇၼႆႉသမ်ႉတႅၵ်ႇတီႈသဵၼ်ႈတၢင်းၵမ်ႉၵေႃႇ သီႇယႅၵ်ႈၾႆးလႅင်ၼၼ်ႉ လုၵ်ႈၼိုင်ႈသေ တိူဝ်ႉသႂ်ႇၽူႈၸၢႆးၵူၼ်းမိူင်းၵေႃႉၼိုင်ႈ မၢတ်ႇၸဵပ်းၸွမ်းၼႆယဝ်ႉ။ ဝၢႆးမၢၵ်ႇတႅၵ်ႇယဝ်ႉ ပလိၵ်ႈသိုၵ်းမၢၼ်ႈ ပိၵ်ႉဢိုတ်းသဵၼ်ႈတၢင်းၼၼ်ႉသေ ၵူတ်ႇထတ်းႁၢမ်ႈၵူၼ်းမိူင်းၵႂႃႇမႃးႁၢဝ်ႈႁႅင်း။ မၢၵ်ႇဢၼ်မႃးႁၢင်ႈၵၢင်ဝႆႉၼၼ်ႉ ပဵၼ်မၢၵ်ႇၽႂ် ၼႂ်းမိုဝ်းၽႂ် ဢၼ်ဝႃႈၼၼ်ႉတႄႉ ပႆႇမီးၽႂ်ယိုၼ်ယၼ်လႆႈ။ မိူဝ်ႈဝၼ်းထီႉ 1 ယၢမ်းၵၢင်ၼႂ် မွၵ်ႈ 9 မူင်းၵေႃႈ မၢၵ်ႇတႅၵ်ႇႁိမ်းၶူင်ႇႁိူဝ်းမိၼ်ၵဝ်ႇ တီႈပွၵ်ႉၼိူဝ်ဝဵင်းမူႇၸေႊ လုၵ်ႈၼိုင်ႈ သဵင်လင်ႁႅင်းလႄႈ ၵူၼ်းပိုၼ်ႉတီႈတူၵ်းၸႂ်။ ၼၼ်ႉၵေႃႈပဵၼ်မၢၵ်ႇၽႂ် ၼႂ်းမိုဝ်းၽႂ်ႁဵတ်း ဢၼ်ဝႃႈၼၼ်ႉ ပႆႇလႆႈႁူႉတႅတ်ႈတေႃး။ ထႅင်ႈၾၢႆႇၼိုင်ႈ ဝၼ်းၼၼ်ႉပဵၼ်ဝၼ်းသိုၵ်းမၢၼ်ႈယိုတ်းဢႃႇၼႃႇဝၢၼ်ႈမိူင်းမႃး ၶွပ်ႈတဵမ် 2 ပီ။ ၸွမ်းၼႂ်းဝဵင်းယႂ်ႇဝဵင်းလူင် ၼႂ်းမိူင်းတႆး မိူင်းမၢၼ်ႈ မိူၼ်ၼင်ႇ တႃႈၵုင်ႈဝဵင်းလိူဝ်ႇ ၸိူဝ်းၼႆႉ သိုၵ်းမၢၼ်ႈ ပလိၵ်ႈမၢၼ်ႈ ဢဝ်ဢဵၼ်ႁႅင်းတင်းၼမ်သေ ပႂ်ႉၸွမ်းၼႂ်းၵိဝ်ႇသဵၼ်ႈတၢင်းၵၢင်ဝဵင်း တီႈၵူၼ်းၶွၼ်ႈၼမ် ၸဵမ်ၸိူဝ်းၼႆႉ တင်းၼမ်တင်းလၢႆၼႆယဝ်ႉ။ သိုၵ်းမၢၼ်ႈယိုတ်းမိူင်း ၵူတ်ႇထတ်းၵူၼ်းၵႂႃႇမႃး ၼိူဝ်သဵၼ်ႈတၢင်းၼမ်ႉၽၵ်းၵႃၵူတ်ႉၶၢႆ ႁိမ်းတၢင်းၽႄၵွင်ႈၶႃးၼၼ်ႉ ႁၢဝ်ႈႁႅင်း။ ၸဝ်ႈၵႃးၸိူဝ်းဢမ်ႇၵိုတ်းၼၼ်ႉ ထုၵ်ႇသိုၵ်းမၢၼ်ႈလၢၵ်ႈၵွင်ႈယိုဝ်းၼႆ ၵူၼ်းႁၼ်ၸွမ်းတႂ်ႈၼႃႈတႂ်ႈတႃၵေႃႉၼိုင်ႈ တွပ်ႇဝႆႉတီႈသိုဝ်ႇၶၢဝ်ႇသူၺ်ႇၽီႇမီႇယႃႇၼင်ႇၼႆ။ လွင်ႈၼႆႉပဵၼ်ၵႂႃႇမိူဝ်ႈဝၼ်းထီႉ 31 လိူၼ်ထူၼ်ႈ 1 ယၢမ်းႁူဝ်ၶမ်ႈ 5 မူင်းပၢႆ။ ၵူၼ်းပိုၼ်ႉတီႈလၢတ်ႈဝႃႈ ဝၼ်းၼၼ်ႉငိၼ်းၶၢဝ်ႇဝႆႉၸိူင်ႉႁိုဝ်ဢမ်ႇႁူႉ ႁွင်ႈၵၢၼ်တႄႉ သိုၵ်းမၢၼ်ႈလၢႆၸုမ်းမႃးပႂ်ႉၵူတ်ႇထတ်း။ မိူဝ်ႈတိုၵ်ႉၵူတ်ႇထတ်းၵႃးလမ်းၼိုင်ႈၼၼ်ႉ ၵႃးၾၢႆႇလင်လမ်းၼိုင်ႈ ဢမ်ႇၵိုတ်းပၼ်သေ ႁေႃႈပူၼ်ႉၵႂႃႇ သိုၵ်းမၢၼ်ႈလၢၵ်ႈၵွင်ႈယိုဝ်း။ လွင်ႈမၢတ်ႇၸဵပ်းတႄႉ ဢမ်ႇလႆႈႁူႉၸွမ်းဝႃႈၼႆ။ ဝၼ်းၼၼ်ႉ ႁွင်ႈၵၢၼ်တႄႉသိုၵ်းမၢၼ်ႈ ဢဵၼ်ႁႅင်းမီးမွၵ်ႈ 80 ၽႄသၢမ်ၸုမ်းသေၵူတ်ႇထတ်း။ ဝၢႆးသေသိုၵ်းမၢၼ်ႈယိုတ်းမိူင်းၼႆႉ ၼိူဝ်သဵၼ်ႈတၢင်းၼွင်ၶဵဝ် ၵျွၵ်ႉမႄး သီႇပေႃႉ လႃႈသဵဝ်ႈ သႅၼ်ဝီ ၵူတ်ႉၶၢႆၼမ်ႉၽၵ်းၵႃ မူႇၸေႊ ၸိူဝ်းၼႆႉ သိုၵ်းမၢၼ်ႈတင်ႈလၢၼ်ႇတင်းၼမ်သေ ၵူတ်ႇထတ်းယွၼ်းငိုၼ်းတီႈၵူၼ်းမိူင်းၵႂႃႇမႃး ႁၢဝ်ႈႁႅင်းၼႆယဝ်ႉ။ သိုၵ်းမၢၼ်ႈလႅၵ်ႈလၢႆႈတီႈယူႇ ၸွမ်ႁွင်ႈလူင်မိူင်းတႆး ႁႂ်ႈဢူးဢွင်ႇၸေႃႇဢေႇ မႃးတႅၼ်းတီႈယူႇ။ ဒေၢက်ႉတႃႇၸေႃႇထုၼ်း သိုၵ်းမၢၼ်ႈပိုၼ်ၽၢဝ်ႇဝႆႉၼင်ႇၼႆ။ ဒေၢက်ႉတႃႇၸေႃႇထုၼ်း ၵေႃႉပဵၼ်ၸွမ်ႁွင်ႈလူင်မိူင်းတႆးမႃး ဝၢႆးသိုၵ်းမၢၼ်ႈယိုတ်းမိူင်းၼႆႉသမ်ႉ ၶိုၼ်းလႆႈပဵၼ်ၽူႈၶဝ်ႈၸုမ်းၶွင်ႇသီႇၾၢႆႇဢုပ်ႉပိူင်ႇၽွင်းငမ်းၸိုင်ႈမိူင်း ဢၼ်ၶွတ်ႇၽွတ်ႈမႂ်ႇၼႆယဝ်ႉ။ မၼ်းၸၢႆးၼႆႉ မိူဝ်ႈပီ 2017 ႁပ်ႉၵၢၼ်ပဵၼ်ၽူႈၵုမ်း ပႃႇမႃႇၶၶျူဝ်ႇ ၸၼ်ႉၸွမ်လႃႈသဵဝ်ႈသေ ဝၢႆးသိုၵ်းယိုတ်းမိူင်း ဝၼ်းထီႉ 1 လိူၼ်ၾႅပ်ႉဝႃႇရီႇ ပီ 2021 ၼၼ်ႉ ၶိုၼ်ႈပဵၼ်မႃးၸွမ်ႁွင်ႈလူင်မိူင်းတႆး တႅၼ်းတီႈယူႇ ဒေၢက်ႉတႃႇလဵၼ်းထုတ်ႉ ၽူႈၶဝ်ႈပႃႇတီႇ တီႇမူဝ်ႇၶရေႇသီႇၸိူဝ်ႉၸၢတ်ႈ NLD ဝႃႈၼႆ။ လိူဝ်ၼၼ်ႉ ဢူးၶုၼ်သႅၼ်လွႆႇ ႁူဝ်ပဝ်ႈပႃႇတီႇၸုမ်းၸိူဝ်ႉၸၢတ်ႈပဢူဝ်း PNO ၼႆႉၵေႃႈ လႆႈပဵၼ်ၽူႈၶဝ်ႈၸုမ်းၶွင်ႇသီႇၾၢႆႇဢုပ်ႉပိူင်ႇၽွင်းငမ်းၸိုင်ႈမိူင်း။ ၼႂ်းၶွင်ႇသီႇၾၢႆႇဢုပ်ႉပိူင်ႇၽွင်းငမ်းၸိုင်ႈမိူင်း ဢၼ်ၶွတ်ႇၽွတ်ႈမႂ်ႇၼႆႉ သူၺ်ႇၸဵင်း ၸၢဝ်းတဢၢၼ်း ၽူႈၶဝ်ႈပႃႇတီႇၸႅင်ႉၶၢႆႇယေး၊ ယၢၼ်ႇၸေႃႇ ၸၢဝ်းဝႃႉ ၵႅမ်ႁူဝ်ပဝ်ႈပႃႇတီႇၸိူဝ်ႉၸၢတ်ႈဝႃႉ ၸိူဝ်းၼႆႉၼႆႉၵေႃႈ ၶဝ်ႈပႃးဝႆႉၼႆယဝ်ႉ။ တီႈဝဵင်းပၢင်လူင် ၶိုၼ်းမီးပၢင်တေႃႇလွင်းသမ်ႉ ပိုတ်ႇၼႂ်းဝၢၼ်ႈလႄႈ ႁဵတ်းႁႂ်ႈသဵင်လင်မေႃးႁႅင်း တုမ်ႉယွၼ်ႈထိုင်ၵူၼ်းဝၢၼ်ႈ ဢမ်ႇၸၢင်ႈလပ်းၸၢင်ႈၼွၼ်း ဢမ်ႇမီးလွင်ႈႁူမ်ႇလူမ်ႈဝႃႈၼႆ။ ပၢင်တေႃႇလွင်းၼႆႉ ၶိုၼ်းတႄႇပိုတ်ႇမႃး မိူဝ်ႈလိူၼ်ၸၼ်ႇဝႃႇရီႇ လိူၼ်ထူၼ်ႈ 1 သဵင်ႈ တီႈႁိူၼ်းၸဝ်ႈတႅင်ႇလူင် ဢၼ်မီးတီႈၽြႃးလႄးသူႇ ၾၢႆႇတူၵ်းၵျွင်းဝၢၼ်ႈဢႅၼ်ႇ။ ၵူၼ်းၵႂႃႇတေႃႇလွင်းၵိုၼ်းၶွၼ်ႈသေယဝ်ႉၵူၺ်းဢမ်ႇၵႃး မီးပႃးပၢင်မူၼ်ႈသိူဝ်းၽဵင်းၵႂၢမ်းသဵင်လင်ထႅင်ႈလႄႈ ယွၼ်ႈထိုင်ၵူၼ်းပိုၼ်ႉတီႈ ၸိူဝ်းယူႇႁိမ်းႁွမ်းၼၼ်ႉ ဢမ်ႇပဵၼ်လပ်းပဵၼ်ၼွၼ်း တင်းၶမ်ႈတင်းၶိုၼ်း။ ပၢင်တေႃႇလွင်းဢၼ်မႃးပိုတ်ႇတီႈၾၢႆႇတူၵ်းၵျွင်းဝၢၼ်ႈဢႅၼ်ႇၼႆႉ ၸဝ်ႈတႅင်ႇလူင်မၼ်း ပဵၼ်ၸဝ်ႈတႅင်ႇၵေႃႉၵဝ်ႇ ဢၼ်ယၢမ်ႈၵႂႃႇပိုတ်ႇမႃး တီႈဝၢၼ်ႈၼွင်ႁူဝ်း ဝဵင်းလွႆလႅမ်။ တီႈၼၼ်ႈလႆႈပိၵ်ႉဢိုတ်းမႃး မီးၶၢဝ်းတၢင်းၸမ် 2 လိူၼ် ၶိုၼ်းၶၢႆႉမႃးပိုတ်ႇတီႈႁိူၼ်းမၼ်း တၢင်းၾၢႆႇတူၵ်းၵျွင်းဝၢၼ်ႈဢႅၼ်ႇ ဝဵင်းပၢင်လူင်ၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ ထႅင်ႈလွင်ႈၼိုင်ႈ ၵူၼ်းပိုၼ်ႉတီႈႁိမ်းႁွမ်းမႆႈၸႂ် ယွၼ်ႉပွတ်းတွၼ်ႈၼၼ်ႉ မီးၵူၼ်းသူႇသမ်းၵိၼ်ယႃႈမဝ်းၵမ်ၼမ်သေ ၵူဝ်ၶူဝ်းၶွင်ၼႂ်းႁႆႈသူၼ် ဢၼ်ၽုၵ်ႇဝႆႉၸိူဝ်းၼၼ်ႉ ၺႃးလၵ်ႉ။ လိူဝ်ၼၼ်ႉၵေႃႈ ၵူဝ်ၽူႈလၵ်ႉၵူၼ်းသူႇသမ်းၵိၼ်ယႃႈ ၵႂႃႇမူၵ်းသွၼ်ႈယူႇသဝ်းဝႃႈၼႆ။ သိုၵ်းမၢၼ်ႈယိုတ်းမိူင်း သင်ႇၵူၼ်းမိူင်းၵဵင်းတုင် ၸတ်းႁဵတ်းပၢင်မၢႆတွင်း ဝၼ်းၸိူဝ်ႉၸၢတ်ႈၸိုင်ႈတႆးလႄႈ ဝၼ်းမိူင်းႁူမ်ႈတုမ်ၶိုၵ်ႉယႂ်ႇ ဢၼ်ၶွပ်ႈၶူပ်ႇတဵမ် 76 ပီ။ တႄႇဝၼ်းထီႉ 6 တေႃႇထိုင်ဝၼ်းထီႉ 12 ၶၢဝ်းတၢင်း 6 ဝၼ်းၼႆႉ သိုၵ်းမၢၼ်ႈၵူႈၾၢႆႇၾၢႆႇ ႁူမ်ႈၵူၼ်းမိူင်းၵဵင်းတုင်သေ တေၸတ်းႁဵတ်းၵႂႃႇၼႆယဝ်ႉ။ ၵူၼ်းၼုမ်ႇၵဵင်းတုင်ၵေႃႉၼိုင်ႈလၢတ်ႈဝႃႈ တပ်ႉတိူင်းလူင်တီႈၵဵင်းတုင်သင်ႇႁဵတ်း သင်ႇႁႂ်ႈမေႃသွၼ်လုၵ်ႈႁဵၼ်းလႄႈ ဌႃႇၼသၢႆႇၶဝ်တင်းသဵင်ႈ ၶိုင်ၵၢၼ်ၸတ်းၵႂႃႇ။ ၽႂ်ဢမ်ႇၶႂ်ႈႁဵတ်းၵေႃႈ တိုၼ်းတေလႆႈႁဵတ်းယူႇယဝ်ႉ ဝႃႈၼႆ။ ၵူၼ်းမိူင်းမႆႈၸႂ်တၢင်းပဵၼ်ၶူဝ်ႇဝိတ်ႉသေဢမ်ႇၵႃး မႆႈၸႂ်ပႃးၵူဝ်မီးပၢင်တေႃႇလွင်း ယွၼ်ႉဢမ်ႇမီးလွင်ႈႁူမ်ႇလူမ်ႈၼႂ်းပိုၼ်ႉတီႈၼႆယဝ်ႉ။ ၼႂ်းပၢင်ပွႆးၼႆႉ တေမီးပၢင်ၶႅင်ႇႁွင်ႉၵႂၢမ်းသေ တေမီးဝၢင်းၶၢႆၶိူင်ႈၶူဝ်းၶွင်မၢႆတွင်းၸၢဝ်းၶိူဝ်းၵူႈသႅၼ်းသႅၼ်း။ ၽူႈပွင်ၵၢၼ်ပၢင်ပွႆးတိုၵ်းသူၼ်း ႁႂ်ႈၸၢဝ်းၶိူဝ်းၸိူဝ်းယူႇၼႂ်းပွၵ်ႉဢွၵ်ႇၶူင်း မႃးၶဝ်ႈႁူမ်ႈ မိူၼ်ၼင်ႇ တႆးၶိုၼ် တႆးလိုဝ်ႉ တႆးၼိူဝ် တႆးလွႆ ဢႃႇၶႃႇ ဢႃႇၶိုဝ်ႇ လႃးႁူႇ လီႇသူး ဝႃႉ မၢၼ်ႈ ႁႂ်ႈၸၢဝ်းၶိူဝ်းတင်းသဵင်ႈ မႃးၼႄၾိင်ႈငႄႈၾိင်ႈထုင်းၼႆယဝ်ႉ။ ဢွင်ႈတီႈၸတ်းႁဵတ်းပၢင်ပွႆးမၢႆတွင်းဝၼ်းၸိူဝ်ႉၸၢတ်ႈၸိုင်ႈတႆးလႄႈ ဝၼ်းမိူင်းႁူမ်ႈတုမ်ၼႆႉ ပဵၼ်တီႈပၢင်လဵၼ်ႈဢဵၼ်ႁႅင်း ဢၼ်မီးၵၢင်ဝဵင်းၵဵင်းတုင် ၸိုင်ႈတႆးပွတ်းဢွၵ်ႇ ဝႃႈၼႆ။ ၼၢင်းယိင်းၸဝ်ႈႁၢၼ်ႉတၢင်းၵိၼ်သူၺ်ႇယွင်ႇလၢၼ်ႉ တီႈဝဵင်းၽႃၵၢၼ်ႉ ၸႄႈမိူင်းၶၢင် ထုၵ်ႇၵေႃႉပဵၼ်ၽူဝ်ၽၼ်းတၢႆ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 ပီ 2023 ယၢမ်းၵၢင်ၶမ်ႈ 10 မူင်းၶိုင်ႈ။ ၼၢင်းယိင်းၸဝ်ႈႁၢၼ်ႉၼၼ်ႉ ပဵၼ်မႃႉမၢႆးမၢႆး ဢႃႇယုမွၵ်ႈ 50 ပီ။ ၵူၼ်းပိုၼ်ႉတီႈၵေႃႉၼိုင်ႈ တွပ်ႇဝႆႉတီႈသိုဝ်ႇၶၢဝ်ႇတႆးလႅင်ဝႃႈ ၵေႃႉပဵၼ်ၽူဝ်ၼႆႉ ၸပ်းယိၼ်းယႃႈႁိုင်ယဝ်ႉ။ ၶမ်ႈၼၼ်ႉ ယွၼ်းငိုၼ်းမေးမၼ်းဢမ်ႇလႆႈလႄႈ ၽိတ်းမေႃးၵၼ်သေ ဢဝ်ၽႃႉၽၼ်းမေးမၼ်း ၽၼ်းၺႃးတီႈၶေႃးလႄႈၵွၵ်းႁူဝ်။ ပၼ်ႁႃတၢင်ႇဢၼ်ၵေႃႈၵႆႉမီး ၵႆႉႁၼ်ၶဝ်ၵႂႃႇၵႄႈလိတ်ႈထိုင်တီႈလုမ်းယူႇ ဝႃႈၼႆ။ ယၢမ်းလဵဝ် ပလိၵ်ႈယႄးတီႉၺွပ်းၵူၼ်းၸၢႆးၵေႃႉၽၼ်းမေးတၢႆၼၼ်ႉ ၵုမ်းၶင်တူဝ်ဝႆႉတီႈႁူင်းပလိၵ်ႈၼႆ သိုဝ်ႇၶၢဝ်ႇတႆးလႅင် The Voice of Shan Ni ဢွၵ်ႇဝႆႉၼင်ႇၼႆ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢၼ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉၶဝ်တေလႆႈငိၼ်းထွမ်ႇလွင်ႈတွင်ႈထၢမ် ၵူၼ်းၼုမ်ႇဢွၼ်ၼမ်းၸတ်းၸိူင်း ပုၵ်းတိုၼ်ႇၸႂ်ႁၵ်ႉၸိူဝ်ႉၸၢတ်ႈလႄႈ လွင်ႈႁူႉသုၼ်ႇလႆႈၵူၼ်းမိူင်းတႆးၼႆၼၼ်ႉၶႃႈဢေႃႈ။ ၸိူင်းပွတ်းဢွၼ်ႇလွင်ႈ ႁူင်းႁဵၼ်းဢွၼ်ႇလႄႈ မေႃသွၼ်လိၵ်ႈတႆး The Teacher and the School ၼႆႉ ပီႈၼွင်ႉႁဝ်းၶဝ် တေယၢမ်ႈယိၼ်းလိုၼ်ႈႁူဝႆႉယဝ်ႉၶႃႈၼေႃႈ။ ၵမ်ႈၽွင်ႈၵမ်ႈၼမ် ၸိူဝ်းလဵၼ်ႈဢိၼ်ႇထႃႇၼႅတ်ႉ လဵၼ်ႈလႅင်းၵေႃႈ ယင်းတေလႆႈတူၺ်းယဝ်ႉၵၼ်ၼမ်ယဝ်ႉၶႃႈ။ ၼႂ်းၸိူင်းႁူဝ်ၼႆႉ ၼႄၾၢင်ႁၢင်ႈၵူၼ်းမိူင်းတႆး ၺႃးတဵၵ်းတဵင်ပႄႉၵိၼ် ၽွင်းပၢၼ်ပီ 1996 ၼၼ်ႉသေ လႆႈႁၼ်ဝႃႈ တေႃႇထိုင်ယၢမ်းလဵဝ် သိုၵ်းမၢၼ်ႈတိုၵ်ႉပႄႉၵိၼ်လူလၢႆၵူၼ်းမိူင်း ဢမ်ႇထၢတ်ႇဢမ်ႇဝၢႆး။ လႆႈဝႃႈ ႁၢင်ပီ 2022 ၼႆႉ ၸိူင်းပွတ်းႁူဝ်ၼႆႉ ဢဝ်တီႈယူႇဝႆႉၼႂ်းမႁူဝ်ၸႂ်ၵူၼ်းၼုမ်ႇၼႂ်းၸိုင်ႈတႆးသေ မိူၼ်မႃးပုၵ်းတိုၼ်ႇပၼ်ၶိုၼ်းၸႂ်ဢၼ်လိုမ်းဝႆႉ ပိုၼ်းတႆးလႆႈႁူပ်ႉထူပ်းမႃးၼၼ်ႉၵေႃႈဝႃႈလႆႈ။ ၵွပ်ႈၼႆလႄႈ တႃႇတေပဵၼ်ၸိူင်းမႃးၼႆႉ မီးၸိူင်ႉႁိုဝ်ၽွင်ႈ ဢၼ်ဝႃႈၼၼ်ႉ ယူႇတီႈၶူင်းၵၢၼ် သျၢၼ်းထွၵ်ႉ ႁဝ်းၶႃႈသေ လႆႈႁူပ်ႉထူပ်းတွင်ႈထၢမ်ၵၼ်တင်း ၽူႈၸတ်းၸိူင်း တႃႇရႅၵ်ႉတႃႇ မေႃႁွင်ႉၵႂၢမ်း ထႅမ်ၶိူဝ်း ဝႆႉၶႃႈဢေႃႈ။ မႂ်ႇသုင် ၸၢႆးထႅမ်ၶိူဝ်းၶႃႈၼေႃႈ။ ဢေႃႈ ႁဵတ်းၼႆၶႃႈဢေႃႈ။ ႁဝ်းၶႃႈလႆႈႁၼ်ၼိူဝ်သူဝ်ႇသျႄႇမီႇတီႇယႃႇၶႃႈၼေႃႈ တီႈၾဵတ်ႉသ်ပုၵ်ႉဝႃႈ ထႄႇလီႇၵရႅမ်ႇဝႃႈ ၸိူဝ်းၼႆႉ ႁဝ်းၶႃႈလႆႈႁၼ်ၸိူင်းၶႃႈၼေႃႈ ၸိူင်းဢၼ် The Teacher and the School ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၸၢႆးထႅမ်ၶိူဝ်းၼႆၼေႃႈ တီႈဢွၼ်ႁဵတ်းသၢင်ႈ တီႈၸွႆႈထႅမ်ၵူႈလွင်ႈၼၼ်ႉၼႃႇၼေႃႈ။ တႃႇတေပဵၼ်မႃးၸိူင်းၼႆႉ ႁဵတ်းၼႆၵေႃႈ ၶႂ်ႈတွင်ႈထၢမ် ႁႂ်ႈလႆႈဝူၼ်ႉမႃးႁႂ်ႈၵေႃႈ ႁဵတ်းဢွၵ်ႇမႃးၸိူင်းၼႆၶႃႈ။ ၶႃႈၵေႃႈ ႁမ်ႉလႆႈပၢႆႈ 55 ၶႃႈၼေႃႈ။ သၢင်ႈတၢင်းတေႃႇ ႁမ်ႉမႃးမီးယူႇတီႈၼႂ်းမိူင်းတႆးၼၼ်ႉၼႃႇၼေႃႈ။ တီႈႁူင်းႁဵၼ်းၽူႈမီးၸၼ်ႉ ႁမ်ႉမႃး ႁဝ်းတၢင်းႁဝ်းၼႆႉ လူဝ်ႇၽၢႆႇပၢႆးမီႇတီႇယႃႇၼၼ်ႉၼႃႇၶႃႈၼႃႇၼေႃႈ။ ၵႃႈတီႈတႃႈၵုင်ႈၵေႃႈ ၶႃႈၵေႃႈ ႁမ်ႉတိုၼ်းသွၼ်ၽၢႆႇလဵၼ်ႈၸိူင်း တတ်းၸိူင်း ပေႃႉၸိူင်း ထၢႆႇၸိူင်းၼေႃႈ တတ်းၸိူင်း ၸတ်းၸိူင်း ၸိူဝ်းၼႆႉ ၶႃႈမီးဝႆႉႁူင်းႁဵၼ်း WH Art Creation ၼႆၶႃႈဢေႃႈ။ ၶႃႈၵႆႉပေႃႉပၼ် MTV ၶဝ် ႁမ်ႉထႅင်ႈမိူၼ်ၸိူင်ႉ advertising video clip ၶဝ် music video clip ၶဝ် ၸိူဝ်းၼႆႉၼၼ်ႉၼႃႇၼေႃႈ။ လႆႈမႃးၽႅဝ်တၢင်းၼႆႉၵေႃႈ မႃးသွၼ်ပၼ်လိၵ်ႈ သွၼ်ၶၢဝ်းတၢင်း 4 လိူၼ် ယဝ်ႉၵေႃႈ ႁမ်ႉဢၼ်ထူပ်းတူဝ်ၼႆႉ ႁဵတ်းလိူၼ်ပၢႆ ၽၢၵ်ႇ 2 လိူၼ် ၸိူဝ်းၼႆႉၶႃႈ။ တင်းမူတ်းမူတ်း ၶႂ်ႈမီး 6 လိူၼ် 7 လိူၼ်ၼၼ်ႉၶႃႈၼႃႇၼေႃႈ။ ႁမ်ႉပဵၼ်ၸုပ်ႈၼိုင်ႈ ႁဝ်းၶဝ်ပဵၼ်ႁဵတ်းၼႂ်း ႁူင်းႁဵၼ်းဢွၼ်ႇလႄႈ မေႃသွၼ်လိၵ်ႈတႆးၼႆႉ ပဵၼ်ၵမ်းလိုၼ်းသုတ်းၼၼ်ႉၶႃႈၼႃႇၼေႃႈ။ မိူဝ်ႈႁဝ်းယဝ်ႉၵႂႃႇ 2 လိူၼ်ၼႆႉ ႁဝ်းပေႃႉပၼ် ႁဝ်းထၢႆႇဝႆႉၼႆႉ ပဵၼ်ၶွၼ်ႉၸႃႉယႃႈမဝ်းၵမ်ၼႆၶႃႈ။ ဢေႃႈ တေႁၼ်မႅၼ်ႈယူႇၶႃႈယဝ်ႉ။ ၶွၼ်ႉၸႃႉယႃႈမဝ်းၵမ်ၼႆႉ ဝီႇတီႇဢူဝ်ႇၼိုင်ႈဢၼ်။ ပေႃးယဝ်ႉ ႁမ်ႉၶိုၼ်းႁဵတ်း ဢႅၼ်ႇၼီႇမေးသျိၼ်း ဝီႇတီႇဢူဝ်ႇ တႃႇတေၵႅတ်ႇၶႄ ႁိူဝ်းမိၼ်တပ်ႉၵၢင်ႁၢဝ်ၼႆၶႃႈ။ ဢေႃႈ ႁဝ်းၵေႃႈဢွၼ်ၵၼ်ႁဵတ်းပၼ် ႁဝ်းဢၼ်ၼႂ်းၸုမ်းမီႇတီႇယႃႇႁဝ်းၼၼ်ႉၶႃႈၼႃႇၼေႃႈ။ တႃႇၽွၼ်းလီပီႈၼွင်ႉတႆးႁဝ်းၶဝ်ၼႆႉ ႁဵတ်းပၼ်ဢၼ်ၼႆႉ ယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉတႄႉ ႁဝ်းထၢႆႇပၼ် ပိုၼ်ၶၢဝ်ႇသူၼ်းတုမ် တွၼ်ႈတႃႇ ႁူင်းႁဵၼ်းၽူႈမီးၸၼ်ႉၶႃႈၼၼ်ႉၼႃႇၼေႃႈ။ သွၼ်ပၼ်သင်ၵေႃႈၵူၺ်း သွၼ်ပၼ်မီႇတီႇယႃႇ လၢႆးထၢႆႇငဝ်းတူင်ႉ တတ်းငဝ်းတူင်ႉသေ သွၼ်ပႃးလၢႆးႁဵတ်းၽုၼ်ႇသၽႃႇဝၶဝ်ႁေ ယဝ်ႉၵေႃႈ ႁမ်ႉသွၼ်ပႃးထႅင်ႈ ပၢႆးသိုၵ်းသေ ယဝ်ႉၵေႃႈ ႁမ်ႉတေသွၼ်ပႃးထႅင်ႈ လိၵ်ႈၶႄႇ လိၵ်ႈဢင်းၵိတ်ႉၼၼ်ႉၶႃႈၼႃႇၼေႃႈ။ ၶႂ်ႈလၢတ်ႈၸိူင်ႉႁိုဝ်ၽွင်ႈ ၶႂ်ႈပၼ်ႁႅင်းၶဝ်ၸိူဝ်းၼႆႉၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈပႃးၸႂ်ၽၢႆႇတူင်ႇဝူင်းတီႈၼႂ်းၸိူင်းၼႆႉတႄႉၵေႃႈ ၶတ်းၸႂ်ၶႃႈလႄႈၼေႃႈ။ ဢွၼ်တၢင်းသုတ်းတႄႉ ႁဝ်းလူဝ်ႇလႆႈသွၼ်လိၵ်ႈၶႃႈၼေႃႈ။ ပေႃးႁဝ်းသွၼ်ယဝ်ႉ ႁဝ်းတေႁူႉမႃးၼၼ်ႉၶႃႈၼႃႇၼေႃႈ။ ၶတ်းၸႂ်ယဝ်ႉၵေႃႈ ႁဵတ်းလဵပ်ႈႁဵၼ်းထူပ်းတူဝ် ပေႃးဝႃႈၶၢဝ်းတၢင်းႁိုင်မႃး ၶၢဝ်းယၢမ်းႁိုင်မႃးၼႆႉၵေႃႈ မၼ်းၵေႃႈတေၵတ်ႉတေၶႅၼ်ႇမႃးၵူႈၵေႃႉၼၼ်ႉၶႃႈၼႃႇၼေႃႈ။ ပိူင်လူင်မၼ်းတႄႉ ႁဝ်းဢမ်ႇၵျိူၵ်ႈလွင်ႈဢုပ်ႉပိူင်ႇႁေ ယဝ်ႉၵေႃႈ ဢမ်ႇၵျိူၵ်ႈၵၢၼ်မိူင်းဢၼ်ၶဝ်မီးဝႆႉ ဢၼ်ၶဝ်ႁဵတ်းဝႆႉယူႇလႄႈ ႁဝ်းပဵၼ်ၵူၼ်းလုၵ်ႉၽိုၼ်ႉၼၼ်ႉၶႃႈၼႃႇၼေႃႈ။ ႁဵတ်းႁိုဝ်ၶႂ်ႈယဝ်ႉ တေႃႇထိုင်ၶဝ်သုမ်းႁိုဝ်ဢမ်ႇသုမ်းႁိုဝ် ႁဝ်းၶဝ်လူဝ်ႇလႆႈဢွၼ်ၵၼ် ၶတ်းတူဝ်ၶတ်းႁႅင်းၶတ်းၸႂ်ႁေၵေႃႈ တေႃႇသူႈၶိုၼ်း လႆႈတၢင်းလႂ် ၶႅၼ်ႇတၢင်းလႂ် ၵတ်ႉတၢင်းလႂ် ဢၼ်ၼႆႉၵေႃႈ ႁဵတ်းတၢင်းၼၼ်ႉ ဢမ်ႇၸႂ်ႈဝႃႈ ၽိတ်းႁိုဝ်ထုၵ်ႇႁိုဝ် ဢၼ်လႂ်တေထုၵ်ႇ ဢၼ်လႂ်တေၶႅမ်ႉ ဢၼ်လႂ်တေတိူဝ်းလီ တွၼ်ႈတႃႇၵူၼ်းမိူင်းႁဝ်း ၵူၼ်းၶိူဝ်းႁဝ်းၼႆႉ ႁဝ်းလူဝ်ႇလႆႈၶတ်းၸႂ်ႁဵတ်းၵႂႃႇ ဝူၼ်ႉႁဵတ်းႁင်းၵူၺ်းၵႃႈ ႁင်းၽႂ်ႁင်းမၼ်းၼၼ်ႉၼႃႇၼေႃႈ။ ၶႃႈ ပေႃးၼႆၵေႃႈ ယူႇတီႈၸၢႆးထႅမ်ၶိူဝ်းၶႃႈၼေႃႈ တေပဵၼ်ၽူႈဢွၼ်ၸတ်းႁဵတ်းၸိူင်းႁဝ်းၶႃႈၼေႃႈ ၽူႈတူၺ်းၵူႈၾၢႆႇၼၼ်ႉၼေႃႈ ၼင်ႇတေပဵၼ်ၸိူင်းမႃး မိူၼ်ၸိူင်ႉၼင်ႇ ႁူင်းႁဵၼ်းဢွၼ်ႇလႄႈ မေႃသွၼ်လိၵ်ႈတႆးၼႆၶႃႈၼေႃႈ။ ၸိူဝ်းၼႆႉႁေၵေႃႈ မႃးပၼ်ၶၢဝ်းယၢမ်းႁဝ်းၶႃႈၼေႃႈ မႃးလၢတ်ႈၼႄႁဝ်းၶႃႈ လွင်ႈၸိူင်းၸိူဝ်းၼႆႉၶႃႈဢေႃႈ။ ယိၼ်းၸူမ်းတႄႉတႄႉဝႃႈဝႃႈၶႃႈဢေႃႈ။ ၶႃႈ မိူဝ်းၼႃႈမႃး ထိုင်တေမီးၸိူင်ႉႁိုဝ်ၵေႃႈ တေၶိုၼ်းဢုပ်ႇၸၢႆးထႅမ်ၶိူဝ်းထႅင်ႈၼႆၶႃႈၼေႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ႁွင်ႉယၢၼ်ႁိူၼ်းယူႇမိူင်းၵႆ ယႃႇလိုမ်းသႂ်ႇၸႂ်ၸဝ်ႈၵဝ်ႇ ပဵၼ်ၽႂ်လုၵ်ႉလႂ်မႃး။ သတိယူႇ သတိၵိၼ် ယႃႇလူင်တူဝ်လိုမ်းၶိင်း သႂ်ႇႁႅင်းႁႃငိုၼ်းလႄႈပိင်ႇၺႃႇ ၶိုၼ်းဝၢႆႇမႃးပူၵ်းပွင်ဝၢၼ်ႈႁဝ်းတႃႉ။ သိုပ်ႇသေၼႆႉ သၢႆမွၵ်ႇႁွမ် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ပၢင်တေႃႇလွင်း ပိုတ်ႇၶိုၼ်းတီႈပၢင်လူင်သဵင်မေႃး လင်တၢင်းၶိုၼ်း ၵူၼ်းမိူင်းဢမ်ႇလႆႈၼွၼ်း။ သိုၵ်းမၢၼ်ႈသင်ႇၵူၼ်းၵဵင်းတုင် ၸတ်းႁဵတ်းပၢင်မၢႆတွင်း ဝၼ်းၸိူဝ်ႉၸၢတ်ႈတႆးလႄႈ ဝၼ်းမိူင်းႁူမ်ႈတုမ်ၶိုၵ်ႉယႂ်ႇ။ ၼၢင်းယိင်းၸဝ်ႈႁၢၼ်ႉတၢင်းၵိၼ် သူၺ်ႇယွင်ႇလၢၼ်း ဝဵင်းၽႃၵၢၼ်ႉ ထုၵ်ႇၵေႃႉပဵၼ်ၽူဝ်ၽၼ်းတၢႆ။ ၶႃႈ လၢႆးပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁၢႆယိူင်ႈသေၵမ်း။ မႂ်ႇသုင်ၶႃႈ။